တေပဵၼ်ၽူႈဢုပ်ႉပိူင်ႇလႆႈၶႃႈ။ ၶႅၼ်းတေႃႈ ၶိုၼ်းလိူၵ်ႈႁႃ ၼႂ်းၸုမ်းၸဝ်ႈၶဝ် ဢၼ်ၸူဝ်းဢွၼ်ႇႁဝ်းၶႃႈ လုၵ်ႉၽိုၼ်ႉၶႄႇၼၼ်ႉ ၶိုၼ်းသေၵမ်း။ လိူဝ်သေလိူၵ်ႈၼႂ်းၸုမ်းၸဝ်ႈၶဝ်သေၵေႃႉၵေႃႉၼၼ်ႉ ႁဝ်းၶႃႈဢမ်ႇၸၢင်ႈႁႃၽႂ်ထႅင်ႈ။ လွင်ႈဝႃႈ ၽူႈဢုပ်ႉပိူင်ႇပၢၼ်ၼႆႉ မၼ်းဢမ်ႇၸႂ်ႈၶၢဝ်းမၼ်းတေလႆႈၵျေႃႇမူၼ်ႈၸွမ်းၸၼ်ႉမၼ်းယူႇၼႆၼၼ်ႉ ႁဝ်းၶႃႈၵေႃႈပွင်ႇၸႂ်ဝႆႉယူႇ။ ယွၼ်ႉၼၼ်လႄႈ ႁဝ်းၶႃႈလိုဝ်ႉတင်းသဵင်ႈ ႁႂ်ႈလႆႈယွၼ်းၸွမ်းလင် ၵေႃႉဢၼ်တေပဵၼ်ၽူႈဢွၼ်ႁူဝ်လီႁဝ်းၶႃႈၵႂႃႇၼၼ်ႉၵူၺ်းၶႃႈ။ ယွၼ်ႉၼၼ်လႄႈ တႃႇတေလႆႈလိူၵ်ႈၽူႈဢုပ်ႉပိူင်ႇၼၼ်ႉ ႁူႉတေလႆႈလိူၵ်ႈႁႃဢဝ်ၶိုၼ်းၼႂ်းၸုမ်းႁူမ်ႈၵၼ် ဢွၼ်ႁူဝ်မႃးၼၼ်ႉၵူၺ်းၼႆသေ လႆႈၽွမ်ႉၸွမ်းယဝ်ႉ ၸင်ႇလႆႈႁဵတ်းပၢင်ၵုမ်လိူၵ်ႈၽူႈဢုပ်ႉပိူင်ႇမိူင်းလိုဝ်ႉယူႇယဝ်ႉ။ ပၢင်ၵုမ်ၸုမ်းဢွၼ်ႁူဝ် ၸိူဝ်းၶတ်းၸႂ်လွတ်ႈလႅဝ်းမႃးလႆႈၼၼ်ႉ လႆႈႁၢင်ႈႁႅၼ်းႁဵတ်းသၢင်ႈဝႆးဝႆး။ ၸိူဝ်းၶိုၼ်ႈႁွတ်ႈမႃးၼၼ်ႉတႄႉ ၶုၼ်ၶိၼ်း၊ ၶုၼ်ပၢၼ်ႇ၊ သီပဝ်း၊ လမ်းၽုၼ်း၊ ၶုၼ်ၽဝႃႉ၊ သိူဝ်တႆး၊ သႅင်ဝီ လႄႈ သႅၼ်ၸဵၼ်။ သီပဝ်း ဢၼ်ပဵၼ်ၵူၼ်းမိူင်းလိုဝ်ႉၼၼ်ႉ လုၵ်ႉလၢတ်ႈဝႃႈ မိူဝ်ႈပႆႇတၼ်းလိူၵ်ႈၽူႈဢုပ်ႉပိူင်ႇၼႂ်းႁဝ်းၼႆႉၵေႃႉၼိုင်ႈ ႁဝ်းထုၵ်ႇၽွမ်ႉၸႂ်ၵၼ်ႁူႉဝႆႉဝႃႈ ၽူႈဢုပ်ႉပိူင်ႇၸိူင်ႉႁိုဝ် ၵိုင်ႇဢဝ်ပုၼ်ႈၽွၼ်း ၽွင်းငမ်းမိူင်းႁူမ်ႈတုမ်မႂ်ႇႁဝ်းလႆႈၼႆၼၼ်ႉယဝ်ႉ။ ၽႂ်မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ လၢတ်ႈမႃးထႅင်ႈ။ သႅၼ်ၸဵၼ် လုၵ်ႉလၢတ်ႈဝႃႈ ၽူႈဢုပ်ႉပိူင်ႇဢၼ်ဝႃႈၼႆႉ တႃႇယိပ်းဢဵၼ်ႁႅင်းလႄႈဢႃႇၼႃႇ။ ႁဝ်းယၢမ်ႈထူပ်းမၢႆမီႈႁၢႆႉလူင်ၶႄႇၼၼ်ႉယဝ်ႉသေ တေလႆႈႁၼ်ဢႃႇၼႃႇၼႆႉ ၸၢင်ႈမေႃၸၼ်ပၼ်တိုတ်ႉႁူဝ်ၽူႈဢုပ်ႉပိူင်ႇ